ใส่เสื้อขาวนะครับ ครับผม เขาให้ใส่เสื้อขาวนะ ครับผม ใส่เสื้อขาวแล้วเดิน กางเกงนี่ได้นะครับ กางเกงได้ โอเค เสื้อตัวใดตัวหนึ่งสีขาว โอเค ได้ ครับ ขอบคุณครับ ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢွၼ်ဢဝ် ပီႈၼွင်ႉတႆးၶဝ် မႃးဝႆႈသႃ ပူႇၸေႃႇၵမ်ႇတေႃး ထၢတ်ႈဢရိယရႁၢၼ်း သင်ႇၶႃႇတေႃႇ ၸႅတ်ႈၽြႃးပဵၼ်ၸဝ်ႈ ၼၼ်ႉၵေႃႈ ထၢတ်ႈၸဝ်ႈဢႃႇၼၼ်ႇတႃႇ ၸဝ်ႈသႃႇရိပုတ်ႉတရႃႇၼႆႉၵေႃႈ ပိူၼ်ႈဢဝ်ထၢတ်ႈတေႃႇၶဝ်ၸဝ်ႈ မႃးမိူင်းထႆးၶႃႈၼေႃႈ။ မိူဝ်ႈလဵဝ် မႃးမီးဝႆႉတီႈၵဵင်းမႆႇ တီႈႁေႃၶမ်းလူင် သူၼ်ရၢတ်ႉၶျၽိုၵ်ႉၼႆႉ တီႈလွႆၶမ်းၼႆႉၶႃႈၼႃႇ။ ပေႃးၽႂ်မႃးလူႇမႃးဝႆႈၼႆၵေႃႈ သႂ်ႇၶူဝ်းသီၶၢဝ်ၼေႃႈ၊ သႂ်ႇၶူဝ်းသီၶၢဝ် မႃးလူႇမႃးဝႆႈ ၼင်သိူဝ်ႈၶၢဝ်ၼႆ ၵူၼ်ႇၶၢဝ်ၼႆၶႃႈၼႃႇ။ ယႃႇသႂ်ႇသိူဝ်ႈလမ်မႃး ယႃႇပေသႂ်ႇၵူၼ်ႈလမ်မႃးၶႃႈၼႃႇ။ ၽူႈယၢမ်းၶဝ် ပိူၼ်ႈပၼ် ၽူႈပိူၼ်ႈပၼ်ၶဝ်ႈ ၸဝ်ႈၼႃႈတီႈၶဝ် ပိူၼ်ႈပၼ်ၶဝ်ႈ ပိူၼ်ႈမွၵ်ႇဝႃႈ ႁႂ်ႈသႂ်ႇသိူဝ်ႈသီၶၢဝ် ၼင်ႇၵူၼ်ႈသီၶၢဝ်ၼႆၶဝ် ၶႂ်ႈၵေႃႈ ၵၢမ်ႇလီလႄႈ သႂ်ႇသိူဝ်ႈသီၶၢဝ်မႃးတၢင်းၼႂ်းယူႇၶႃႈၼႃႇ။ ဢဝ် ၵူၼ်းၵေႃႈ မႃးလူႇမႃးဝႆႈၼမ်ၼႃႇၶႃႈ မၼ်းၼႃႇ။ ၵူၼ်းပီႈၼွင်ႉၶဝ် ဝႃႈၵူၼ်းထႆး ဝႃႈၵူၼ်းတႆး ဝႃႈၸူၼ်ၽဝ်ႇၼေႃႈ ထုၵ်ႉၸူၼ်ၽဝ်ႇ တီႈပဵၼ်ၸဝ်ႈပုတ်ႉထၶဝ်ၵေႃႈ မႃးလူႇမႃးဝႆႈ မႃးဢဝ်ၵုသူဝ်ႇၵၼ်ၼႆႉ ၼႆႉ ပေႃးဢမ်ႇၵၢမ်ႇလီ တေဢမ်ႇၺႃးၶႃႈၼႃႇ။ 100 ဝၼ်း 1000 ပီ ၼိုင်ႈပွၵ်ႈၵူၺ်းၶႃႈၼႃႇ။ ပေႃးၽႂ်ယူႇၼႂ်းၵဵင်းမႆႇ ယူႇႁိမ်းႁွမ်းၼႂ်းၵဵင်းမႆႇၼႆႉၵေႃႈ မႃးလူႇမႃးဝႆႈလႆႈၶႃႈ။ ပၢင်းမႃးတီႈၼႆႈ တေႃႇထိုင်ဝၼ်းထီႉ 8 ၼႆၶႃႈၼႃႇ။ ပေႃးဝၼ်းထီႉ 8 ၶဝ်ၸဝ်ႈတေၶိုၼ်းပၢင်းၵႂႃႇတၢင်ႇၸင်ႇဝတ်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ဢွၼ်ၵၼ်မႃးတူၺ်း ထၢတ်ႈတေႃႇၽြႃးပဵၼ်ၸဝ်ႈ ထၢတ်ႈတေႃႇၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၼ်ႇၼႆၶႃႈၼေႃႈ။ ဢၼ်ၼႆႉပဵၼ် တီႈဢၼ်ၸဝ်ႈၼႃႈတီႈမိူင်းထႆးၶဝ် ပၢင်းမႃးတီႈမိူင်းဢိၼ်းတီးယႃးၼၼ်ႉၶႃႈၼႃႇၼေႃႈ။ ထၢတ်ႈတေႃႇၶဝ်ၸဝ်ႈ သၢမ်တူၼ်သၢမ်ပႃးၼႆႉ ပၢင်းမႃးႁႂ်ႈၵူၼ်းမိူင်းလႆႈလူႇလႆႈဝႆႈၼႆ ၶဝ်ၵေႃႈလႆႈၵႂႃႇလူႇလႆႈၵႂႃႇဝႆႈၸွမ်းၼႆၶႃႈၼေႃႈ။ ယဝ်ႉၵေႃႈ လႆႈဢဝ်ၵုသူဝ်ႇမႃးၽၢၵ်ႇပၼ်တႆးၵေႃႉၶဝ် ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ယူႇဝၢၼ်ႈႁဝ်းမိူင်းႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဢမ်ႇၵၢမ်ႇလီၵေႃႈ ဢမ်ႇထိုင်လႆႈ ဢမ်ႇလႆႈလူႇလႆႈဝႆႈၶႃႈၼေႃႈ။ ပေႃးႁဝ်းမီးငိုၼ်းၼႆၵေႃႈ ဝၼ်းမိူင်းဢိၼ်းတီးယႃးပုၼ်ႉၼႃႇ။ မႃးၼႃႇ မႃးႁဵတ်းၵၢၼ်ၵုသူဝ်ႇ တီႈလႂ် ဝတ်ႉႁေႃၶမ်းလူင် ပိူၼ်ႈဝႃႈ ဢဝ်ပၢင်းထၢတ်ႈၸဝ်ႈ ၽြႃးၸဝ်ႈမႃးၼႆၼႃႇ မႃး မီးထၢတ်ႈၸဝ်ႈမျၢတ်ႈပႃးလႄႈၽွင်ႈ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၼ်ႇ ၸဝ်ႈမွၵ်ႉၵလၼ်ႇ ၸဝ်ႈဢႃႇၼၼ်ႇတႃႇပႃးၼႃႇ ၸဝ်ႈဢႃႇၼၼ်ႇတႃႇမႃးပႃးၼႃႇ သွင်ၸဝ်ႈဢေႃႈ သွင်ပႃး သွင်ၸဝ်ႈဢေႃႈ သွင်ၸဝ်ႈ လႄႈၵေႃႈ ထၢတ်ႈတေႃႇၽြႃးပဵၼ်ၸဝ်ႈဢေႃႈ သၢမ်ၸဝ်ႈ မိူဝ်ႈၼႆႉ မႃးၵၢၼ်ၵုသူဝ်ႇ ၼမ် ၵူၼ်းလၢႆလၢႆ ၵူၼ်းၼမ်ဢႃႈ။ ဢူဝ်း ၼမ်ၼႃႇ မႆႈၵေႃႈမႆႈ။ မီးပရမၢၼ်လၢႆႁဵင်ၼႆႉ။ ႁူဝ်မိုၼ်ႇယူႇၼႆႉ။ ႁူဝ်မိုၼ်ႇဝႃႈ။ ၵူၼ်းသႂ်ႇၶူဝ်းမႃးသုတ်းၶၢဝ်။ ယၢမ်းသႂ်ႇသုတ်းၶၢဝ်မႃးၼႆႉ။ ႁႃး။ ဢၼ်တႄႉ မႆႈၶၢဝ်ၼႆႉ။ ပေႃးမႃးၼႆႉ ၵမ်းၼႆႉ တွင်းဝႆႉၼိူဝ်မႃး ထမ်းဝူၼ်ႉၼႆႉၼႃႇ။ သႂ်ႇသုတ်းၶၢဝ်မႃးတႄႉ။ ပေႃးဢမ်ႇသႂ်ႇသုတ်းၶၢဝ်မႃးတႄႉ ဢမ်ႇလႆႈဝႆႈဢႃႈ။ ဢၼ်ၼႆႉၵေႃႈ တေပဵၼ် ၵူၼ်းမႃးလူႇမႃးဝႆႈၶႃႈၼေႃႈ။ ႁူဝ်မိုၼ်ႇႁူဝ်ႁဵင်ဢဝ်ၶႃႈယဝ်ႉၼႃႇ၊ ႁူဝ်ႁဵင်ႁူဝ်မိုၼ်ႇဢဝ်ၶႃႈယဝ်ႉၼႃႇ။ လႆႈၼပ်ႉလႆႈဢဝ်ၶႃႈ ဝႃႈမီးၵႃႈႁိုဝ်ၼႃႇ။ မီးတင်းသင်ႇၶႃႇရႁၢၼ်း မီးတင်း ၵူၼ်းယိင်းၵူၼ်းၸၢႆးၼေႃႈ၊ ၸဝ်ႈၶၢဝ်ဢၼ်ၼႆႉ မီးမူတ်းၶႃႈ။ ပေႃးတေၶဝ်ႈၼႆၵေႃႈ လႆႈမႃးၶဝ်ႈၶိဝ်းႁဵတ်းၶဝ်ႈ။ ၼၼ်ႉ ၸဝ်ႈၼႃႈတီႈၶဝ် ၼမ်ႉၸၢၵ်ႇၵဝ်ႈမၼ်း ၸုတ်ႈပၵ်းယပ်ႉ။ ပၢၼ်ႇ ပဵၼ်ၵၢၼ်ၼမ်းလိုမ်ႇၼႃႇၶႃႈ။ ဢၼ်ၼႆႉၵေႃႈ တေပဵၼ်ဝတ်ႉႁေႃၶမ်းလူင် တီႈရၢတ်ႉၶျၽိုၵ်ႉၶႃႈၼေႃႈ၊ ၼႂ်းသူၼ်လွၵ်ႇ ၼႂ်းသူၼ်လွၵ်ႇရၢတ်ႉၶျၽိုၵ်ႉ ၵဵင်းမႆႇၶႃႈၼေႃႈ၊ ရၢတ်ႉၶျၽိုၵ်ႉၼႆႉၶႃႈ။ တၢင်းလီသပၢႆတႃၼႃႇၶႃႈ။ ၵူၼ်းၵေႃႈႁၢင်ႈလီ သတ်းၵေႃႈႁၢင်ႈလီ ၵူၼ်းၵေႃႈမႃးလူႇမႃးဝႆႈ ၵူၼ်းၵေႃႈမႃးလူႇမႃးဝႆႈ ၵူၼ်းၶိုၼ်ႈၶွၼ်ႈ ဝဵင်းၵဵင်းမႆႇၶႃႈ။ ၼႆႉပဵၼ် ႁၢင်ႈဝတ်ႉႁၢင်ႈၵျွင်းၶွင် ႁေႃၶမ်းလူင် တီႈသူၼ်ရၢတ်ႉၶျၽိုၵ်ႉ တီႈၶဝ်ဢဝ်ထၢတ်ႈတေႃႇ ၸဝ်ႈလၢၼ်ႉတႃႇၶဝ်မႃး သၢင်ႈမႃးဝႆႉၸူဝ်ႈၶၢဝ်း တင်ႈတႄႇဝၼ်းထီႉ 5 ထိုင်ဝၼ်းထီႉ 8 ၼႆႉၶႃႈ။ ပေႃးပဵၼ်ဝၼ်းထမ်ႇမတႃႇ တေလႆႈသိုဝ်ႉၶဝ်ႈၼိုင်ႈၵေႃႉ 100 ၼႆၶႃႈၼႃႇ။ ၼႆႉပဵၼ်ဝၼ်းတီႈၶဝ်ထၢတ်ႈတေႃႇ ၸဝ်ႈလၢၼ်ႉတႃႇၶဝ် ၽြႃးၸဝ်ႈၶဝ်မႃးၼႆလႄႈ ၶဝ်မႃးလူႇမႃးဝႆႈ လႄႈၵေႃႈ သတ်ႉထႃးၶဝ်မႃးလူႇမႃးဝႆႈ ၵေႃႈလႆႈ လႆႈသဵင်ႈၵႃႈသဵင်ႈႁူင်းၶႃႈ။ ၼႆႉပဵၼ်တၢင်းလင်သူၼ် တၢင်းလင်ႁေႃၶမ်းလူင် သူၼ်တွၵ်ႇမႆႉ။